ဢေႃႈၶႃႈ မႂ်ႇသုင်ၶႃႈ ၼႆႉၵေႃႈ မႃးႁူပ်ႉထူပ်းၵၼ်ထႅင်ႈၼႆၶႃႈၼေႃႈ။ ၼႆႉၼေႃႈ မိူဝ်ႈၼႆႉၵေႃႈ ၶႃႈတေဢွၼ်မႃးတူၺ်းႁူင်းလိုဝ်ႈသဝ်းၼႆၶႃႈ၊ မႃးလႄႇတူၺ်းႁူင်းလိုဝ်ႈသဝ်း လႄႈၵေႃႈ တေတူၺ်းပၼ်ယႃႇၵၢတ်ႇမၼ်းၼႆၶႃႈၼေႃႈ။ ၼႆၶႃႈ လႆႈဝႃႈ ႁူင်းလိုဝ်ႈသဝ်းတီႈၼႆႈၼႆႉၼႆ ႁၢင်ႈလီ မိူၼ်ၼင်ႇတီႈႁၼ်ယူႇၼႆႉၼႆၵေႃႈ ႁၢင်ႈလီဝႆႉၼႆၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ တေပဵၼ်သႃႇဝၢႆႇၼမ်ႉ တီႈလဵၼ်ႈၼမ်ႉၼႆၶႃႈ။ ပေႃးဝႃႈမႃးၽၵ်းမႃးလိုဝ်ႈၼႆ သင်ၸိူဝ်ႉဝႃႈ ႁဝ်းၶႃႈမႃးလိုဝ်ႈသဝ်းတီႈ ႁူင်းလိုဝ်ႈသဝ်းၵႃႈၼႆႉၼႆၵေႃႈ ဢၼ်ၼႆႉၵေႃႈ တေမီးယူႇတီႈၼႂ်းၵဵင်းမႆႇၶႃႈ။ ႁူင်းလိုဝ်ႈသဝ်းဢၼ်ၼႆႉၼႆၵေႃႈ ပေႃးဝႃႈ ၽႂ်တီႈယူႇတီႈလႂ်သေဢမ်ႇဝႃႈၼႆ ပေႃးဝႃႈ ဢၼ်ၼႆႉတေၸမ်ၸမ်ယူႇတီႈ ၵွင်းၶိူင်ႈမိၼ်ၼႆၶႃႈၼေႃႈ၊ ၵွင်းၶိူင်ႈမိၼ်ၵဵင်းမႆႇၶႃႈ။ ဢၼ်ၼႆႉတေယူႇၸမ်ၸမ်ၵွင်းၶိူင်ႈမိၼ်ၵဵင်းမႆႇၵူၺ်းၼႆၶႃႈ။ ဢၼ်ၼႆႉ ပေႃးပဵၼ်ၾရင်ႇၶဝ်လႄႈ ၶဝ်တေမႃးၼွၼ်းဢၢပ်ႇလႅတ်ႇ။ ဢၼ်ၼႆႉၵေႃႈ တေပဵၼ်ၼမ်ႉတူၵ်းၶဝ်ၼႃႇ။ ၼႆႉမၼ်းတေပဵၼ်တူၼ်ႈမႆႉ ဢၼ်တီႈၶဝ်ၽုၵ်ႇဝႆႉၸွမ်းႁိမ်းသႃႇၼမ်ႉၼၼ်ႉၶႃႈၼႃႇ။ လႆႈဝႃႈ ႁၢင်ႈလီဝႆႉတႄႉၶႃႈၼႆႉ တီႈလဵၼ်ႈၼမ်ႉၵေႃႈ ၶႅမ်ႉၼႃႇ။ လႄႈၵေႃႈ တေမီးၼွင်မွၵ်ႇဝူဝ် တၢင်းၶၢင်ႈၶၢင်ႈၼႆၶႃႈၼေႃႈ ၼႆၶႃႈ။ ဢၼ်ၼၼ်ႉၵေႃႈ တေပဵၼ်သူၼ်ၸွမ်းတၢင်းၶၢင်ႈမၼ်းၼႆၶႃႈ။ ဢၼ်ၼႆႉၵေႃႈ ၶႃႈလႆႈၵဵပ်းပၼ်ယႃႇၵၢတ်ႇမႃးၼႄၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ႁူင်းလိုဝ်ႈသဝ်း ဝဵင်းၵဵင်းမႆႇၼႆၶႃႈ။ ၼႆႉ ဢၼ်ၼၼ်ႉတေပဵၼ်ပၼ်ယႃႇၵၢတ်ႇ ႁွပ်ႈႁွပ်ႈၼႆၶႃႈၼေႃႈ။ ၼႆႉ လႆႈဝႃႈမၼ်းၵေႃႈတဵမ် မီးတူၼ်ႈမႆႉၼမ်ဝႆႉၵွၼ်ႇၼႆၵေႃႈ တေၵတ်းယဵၼ်လီၼႃႇၼႃႇ ၶႃႈၼႃႇ။ တူၼ်ႈမႆႉၵေႃႈၼမ်ၼႆ။ ဢေႃႈၶႃႈ ၶႃႈတေၵိုတ်းလိုဝ်ႈမွၵ်ႈၵႃႈၼႆႉၵွၼ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢၼ်ၼႆႉၵႂႃႇၼႆႉၵေႃႈ တူၺ်းဢၼ်ၼႆႉၵွၼ်ႇၶႃႈၼေႃႈ၊ တူၺ်းငဝ်းတူင်ႉဢဝ်ၼႆၶႃႈ။ ၸင်ႇၵွႆႈၺႃးၵၼ်ထႅင်ႈၶလိပ်ႉၼႃႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။